ဢေႃႈၶႃႈ မႂ်ႇသုင်ၶႃႈၼေႃႈ ၽူႈႁၵ်ႉၸိူဝ်းၸၢတ်ႈႁဝ်းၶဝ် ၵူႈၵေႃႉၶႃႈၼေႃႈ။ 370000 ၶႃႈ ႁဝ်းမႃးၺႃးၵၼ်ၵေႃႈ မႃးလႅၵ်ႈပဵၼ်တၢင်းႁူႉၶႃႈၼေႃႈ။ ၶလိပ်ႉၼႆႉၵေႃႈ ၶႃႈတေႁဵတ်းလူင်း ၽိူဝ်ႇတေႁၵ်ႉၸိူဝ်းၸၢတ်ႈၶိုၼ်ႈမႃးထႅင်ႈၼမ်ၼမ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပီႈၼွင်ႉၵေႃႉႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉၵေႃႈ ဢၼ်ၼႆႉၶႃႈ ပိူၼ်ႈလဵၵ်ႉဝႃႈ ၵူၼ်းႁၵ်ႉၸိူဝ်းၸၢတ်ႈၶႃႈၼေႃႈ။ ႁၵ်ႉၵူႈၵေႃႉၶႃႈ ဢမ်ႇဝႃႈၽႂ်ၶႃႈၼေႃႈ။ ၵွပ်ႈၼၼ်လႄႈ ငဝ်းလၢႆးမိူဝ်ႈလဵဝ် မၼ်းပဵၼ်ၸိူင်ႉႁိုဝ် ၼႂ်းမိူင်းမၢၼ်ႈၼႆႉၵေႃႈ ႁဝ်းတူၺ်းၸွမ်းၵၼ်ၵေႃႈႁူႉၶႃႈၼေႃႈ။ ၵွပ်ႈၼၼ်လႄႈ တၢင်းၵၢၼ်ၸိူဝ်းၸၢတ်ႈၼႆႉ သႃမၢတ်ႈဢွၵ်ႇမႃးလၢတ်ႈလႆႈၵူႈၵေႃႉၶႃႈၼေႃႈ။ ဢမ်ႇဝႃႈလဵၵ်ႉဝႃႈယႂ်ႇ ၼႆႉၵၢင်ၸႂ်ၶႃႈ ပိူၼ်ႈလဵၵ်ႉဝႃႈ သိတ်ႉထိမၼုသယၶျူၼ်း ၶွင်ၵူၼ်းႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းတႄႉၶႃႈ ၽူႈႁတ်းႁၢၼ်ၵူႈၵေႃႉၶႃႈၼေႃႈ။ တႄႇဝႃႈ ႁႂ်ႈႁဝ်းမေႃလဵၼ်ႈၵဵမ်းတၢင်းၵၢၼ်မိူင်းၸွမ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ပေႃးႁဝ်းပဵၼ်တႆးၼႆႉၵေႃႈ ႁဝ်းၵေႃႈယူႇတူင်ႇတၢင်ႇတႆးႁဝ်း ၶဵတ်ႇတႆးႁဝ်းႁေလႄႈၼႆႉ ယႃႇပေလႆႈႁႂ်ႈမႃးၼႂ်းယၢၼ်ႇၵုင်ႇမၼ်းတလေးၶႃႈၼေႃႈ။ မိူင်းတႆးႁဝ်းမီး 55 ၸႄႈဝဵင်းၼႆႉၵေႃႈ ဝဵင်းၽႂ်ဝဵင်းမၼ်းယူႇၶႃႈၼေႃႈ။ ဢၼ်ၼႆႉၽၢၵ်ႇထိုင်ၵူႈၵေႃႉ ဢၼ်တေပဵၼ်ၽူႈၼမ်းလႄႈၵႅၼ်ႇၼမ်း ႁိုဝ်ဝႃႈ ၽႃပီႈၼွင်ႉႁဝ်းၶဝ်ႈမႃးၼႂ်းယၢၼ်ႇၵုင်ႇ ဢမ်ႇၸႂ်ႈဝႃႈဢမ်ႇႁၼ်လီၶႃႈၼေႃႈ။ တႄႇဝႃႈ ႁႂ်ႈမၼ်းႁဵတ်းမႅၼ်ႈထုၵ်ႇတီႈထုၵ်ႇတၢင်းမၼ်းၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ႁၵ်ႉၸိူဝ်းၸၢတ်ႈႁေလႄႈၼႆႉ ၼႄၽၢင်ႁၢင်ႈဢၼ်ဝႃႈၼၼ်ႉၼႆႉ မၼ်းမိူၼ်တင်းႁဝ်းပႆပၼ်ႁႅင်းဢွင်ႇသၢၼ်းသူႉၵျီႇ ၵိုင်ႇၼိုင်ႈတႄႉၶႃႈ တႄႉဝူၼ်ႉၸိူင်ႉၼၼ်ၶႃႈၼေႃႈ။ ဢၼ်ၵူႈၵေႃႉႁႂ်ႈၸွႆႈၵၼ်ထတ်းသၢင်ၶႃႈၼေႃႈ။ ပေႃးဝႃႈၶႃႈလၢတ်ႈၽိတ်းၼႆၵေႃႈ ၶွမ်ႇမႅၼ်ႉမႃးၶႃႈ ဢမ်ႇပဵၼ်သင်ၶႃႈ လႅၵ်ႈပဵၼ်တၢင်းႁူႉၵၼ်ၶႃႈၼေႃႈ။ ယိၼ်းၸူမ်းတႄႉတႄႉၶႃႈ ဢမ်ႇဝႃႈယိင်းဝႃႈၸၢႆး ဢမ်ႇဝႃႈၼွင်ႉယိင်းၼွင်ႉၸၢႆး လုၵ်ႈဢွၼ်ႇႁူင်းႁဵၼ်းၶႃႈၼေႃႈ။ ပဵၼ်တၢင်းႁတ်းႁၢၼ်ၶွင်ပီႈၼွင်ႉတႆးႁဝ်းၵေႃႈ ၸူဝ်ႈႁဝ်းယႂ်ႇမႃးပဵၼ်ၵူၼ်းၵေႃႈ ႁဝ်းၽိုင်ႈမႃးႁၼ်ၵမ်းၼႆႉၵူၺ်းၼႆၶႃႈၼေႃႈ။ ဢၼ်တီႈႁဝ်းလႆႈမႃးၼႄၵၢင်ၸႂ်ၼႆႉ ၵွပ်ႈၼၼ်လႄႈၼႆႉ မၢၼ်ႈၶဝ်ယိုတ်းဢမ်းၼၢတ်ႈ 1 ပီၼႆႉၼႆၵေႃႈ ႁႂ်ႈၵူႈၵေႃႉမေႃသတိၶႃႈၼေႃႈ။ ဢမ်ႇၸႂ်ႈဝႃႈပိူၼ်ႈတေမႃးႁဵတ်းႁႂ်ႈမၼ်းၸူပ်းၵႂႃႇမိူဝ်ႈၼႆႉ ဢမ်ႇၸႂ်ႈၶႃႈၼႆႉ။ ႁႂ်ႈပီႈၼွင်ႉႁဝ်းၶဝ်ၵူႈၵေႃႉ ႁႂ်ႈမေႃတူၺ်းၸွမ်းသေလႄႈၼႆႉ မေႃထတ်းသၢင်ၸွမ်းၼႆၶႃႈၼေႃႈ။ ဢၼ်တီႈဝႃႈ ႁၵ်ႉၸိူဝ်းၸၢတ်ႈ ၽႂ်ၵေႃႈႁၵ်ႉလၢႆလၢႆၶႃႈ ဢမ်ႇၸႂ်ႈဝႃႈဢမ်ႇႁၵ်ႉၶႃႈၼေႃႈ။ ၵၢၼ်ႁၵ်ႉၸိူဝ်းၸၢတ်ႈႁဝ်းၼႆႉၼႆႉ ႁဝ်းယႃႇပေတူၵ်းလွၵ်းပိူၼ်ႈတိၵ်းတိၵ်းယဝ်ႉၶႃႈ။ ၵွပ်ႈၼၼ်လႄႈလႄႈ ႁဝ်းမႃးတူၺ်းပိုၼ်းၶွင်ႁဝ်းၼႆႉ ဢၼ်ၼႆႉပဵၼ်ၸဝ်ႈၵွၼ်းၸိူင်းၶႃႈၼေႃႈ။ ၸဝ်ႈၵွၼ်းၸိူင်းၶဝ်ၼႆႉၵေႃႈ ပဵၼ်ၽူႈၼမ်းတႆးႁဝ်းမႃး တင်ႈတႄႇသမႆတႄႇၵွၼ်ႇ ပေႃးဢဝ်ၶဝ်ဢမ်ႇလူႉဢမ်ႇႁၢႆတၢႆၵႂႃႇၼႆၵေႃႈ မိူင်းတႆးႁဝ်းတေဢမ်ႇပဵၼ်ၸိူင်ႉၼႆၵၼ်ၼေႃႈ။ ႁႂ်ႈပီႈၼွင်ႉ ၽူႈႁၵ်ႉၸိူဝ်းၸၢတ်ႈၶဝ် လဵပ်ႈႁဵၼ်းပႃးၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶလိပ်ႉရႅၵ်ႈၶွင်ၶႃႈ ပီႈၸၢႆးထုၼ်းၵျေႃႇၼႆႉၶႃႈၼေႃႈ။ ယွမ်းၼွမ်းၵူႈၵေႃႉၶႃႈ ပေႃးလၢတ်ႈၽိတ်းၼႆၵေႃႈ ပေႃးၵဵတ်ႉၵေႃႈ ၸွႆႈၵူတ်းလၢႆႉ ၵူတ်းသျႄး ပၼ်တိတ်းတၢမ်းပႃးၶႃႈၼေႃႈ။ ယွၼ်ႉၼၼ်လႄႈၼႆႉ ၵၢၼ်ၸိူဝ်းၸၢတ်ႈၼႆႉၵေႃႈ ယူႇၵႃႈလႂ်ၵေႃႈ ႁဵတ်းလႆႈၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းတေဢဝ်ၵွင်ႈဢဝ်ၵၢင်ႇ ႁႂ်ႈလႆႈၵႂႃႇတိုၵ်းယိုဝ်းၽူႈၶဵၼ်ႁဝ်း ဢမ်ႇၸႂ်ႈၶႃႈၼေႃႈ။ ယွၼ်ႉၼၼ်လႄႈၼႆႉ ယူႇၵႃႈလႂ်ၵေႃႈ ၸွႆႈၵၼ်တိုၵ်းသူၼ်းပႃး ႁဵတ်းၸွမ်းပႃးၼႆႉ ယႃႇပေလၢတ်ႈလၢႆလၢႆၶႃႈ။ ၵၢၼ်ၸိူဝ်းၸၢတ်ႈၼႆႉ ပေႃးႁၵ်ႉတႄႉတႄႉၼႆၵေႃႈ ၼင်ႇႁိုဝ်တႆးႁဝ်း ပေႃးတေၽွမ်ႉၵၼ် ဢၼ်ဝႃႈၼၼ်ႉၼႆႉ ယူႇတီႈပီႈၼွင်ႉၵူၼ်းမိူင်းႁဝ်းၵူႈၵေႃႉ မီးပုၼ်ႈၽွၼ်းလႄႈ ဢမ်ႇဝႃႈပႃႇတီႇ ဢမ်ႇဝႃႈသိုၵ်းၶႃႈၼေႃႈ။ ပေႃးၶႂ်ႈလႆႈၵွၼ်းၶေႃၵေႃႈ ဢွၼ်ၵၼ်ႁဵတ်းႁႂ်ႈမၼ်းထုၵ်ႇတီႈထုၵ်ႇတၢင်းမၼ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ဢမ်ႇႁၼ်လီၶႃႈ တီႈၵႂႃႇၼၼ်ႉၼႆႉ ပီႈတေႃႇယၢၼ်ႇၵုင်ႇၸိူဝ်းၼႆႉၼႆႉ မၼ်းပဵၼ်မိူၼ်ၵပ်းဝႃႈ ႁဝ်းပၼ်ႁႅင်းပႃး ဢွင်ႇသၢၼ်းသူႉၵျီႇၶႃႈၼေႃႈ ၵိုင်ႇၼိုင်ႈၵူၺ်းၶႃႈ ဢမ်ႇလႆႈမႃးဝႃႈၽႂ်ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတူၺ်းၸွမ်းၵၼ်ၶႃႈၼေႃႈ။ ၵွပ်ႈၼၼ်လႄႈ ၵၢၼ်မိူင်းၼႆႉ ပိူၼ်ႈလဵၼ်ႈၵၼ်တၢင်းသိုဝ်ႈႁႃႉ တၢင်းၵူတ်ႉႁႃႉၼႆ ပေႃးဝႃႈ ဢွင်ႇသၢၼ်းပေႉၵႂႃႇၼႆၵေႃႈ မၼ်းၵေႃႈပဵၼ်မၢၼ်ႈၶႃႈၼေႃႈ။ မိၼ်းဢွင်ႇလၢႆႇပေႉၵႂႃႇၵေႃႈ တိုၵ်ႉပဵၼ်မၢၼ်ႈယူႇၶႃႈၼေႃႈ။ ဢၼ်ၶႃႈၶႂ်ႈမႃးပၼ်တိုၵ်းသူၼ်းတၢင်း တိုၵ်းသူၼ်းၶႃႈၵေႃႈ တၢင်းႁၼ်ထိုင်ၶႃႈၵေႃႈ ၶႂ်ႈဝႃႈ ႁႂ်ႈတႆးႁဝ်းမေႃၽွမ်ႉၵၼ်သေလႄႈၼႆႉ 55 ၸႄႈဝဵင်းၼႆႉ ၼႄၽၢင်ႁၢင်ႈတႆးႁဝ်းၶႃႈလႄႈ ၵူႈဝၼ်းၵူႈဝၼ်း ၶၢဝ်းတၢင်း 1 ပီၼႆႉ ႁဝ်းဢမ်ႇၸမ်ပဵၼ်တွင်ႈၵႂႃႇ ၼႂ်းၼေႇပျီႇတေႃႇၶႃႈၼေႃႈ။ ၵွပ်ႈဝႃႈ ၼႂ်းၼေႇပျီႇတေႃႇၼႆႉ ပေႃးမၼ်းလႆႈမႃးၵေႃႈ မၼ်းဢမ်ႇၸႂ်ႈတႃႇႁဝ်းၶႃႈ မၼ်းဢမ်ႇၸႂ်ႈမိူင်းႁဝ်းၶႃႈၼေႃႈ။ ၵူႈၵေႃႉၼႆႉၵေႃႈ ႁႂ်ႈၽၢၵ်ႇပဵၼ်ၵႂၢမ်းၶိတ်ႉလႄႈ ပၢႆးဝူၼ်ႉၶႃႈၼေႃႈ။ ပေႃးၶလိပ်ႉဢၼ်ၼႆႉ ၶႃႈႁဵတ်းပေႃးထုၵ်ႇၸႂ်ၼႆၵေႃႈ ယႃႇပေလိုမ်းၸွႆႈၵူတ်းသျႄး ၵူတ်းလၢႆႉ ၵူတ်းသျႄး ပၼ်တိတ်းတၢမ်းပႃးၶႃႈၼေႃႈ။ ဢၼ်ၼႆႉၵေႃႈ တႆးႁဝ်းလူဝ်ႇၸွႆႈတႆးၶႃႈ။ ပေႃးတႆးႁဝ်းဢမ်ႇၸွႆႈတႆးၵေႃႈ ဢမ်ႇမီးၽႂ်မႃးႁဵတ်းပၼ်ၶႃႈ။ မိူင်းတႆးၼႆႉၶႃႈ ဢမ်ႇမီးၸုမ်းလႂ်သေ တေမႃးႁဵတ်းပၼ်ၶႃႈ။ ၵွပ်ႈၼၼ်လႄႈၼႆႉ ႁဝ်းပီႈၼွင်ႉတႆး လူဝ်ႇလဵပ်ႈႁဵၼ်းၵၢၼ်ၸိူဝ်ႉၸၢတ်ႈၼမ်ၼမ် လူဝ်ႇမေႃႁၵ်ႉၸိူဝ်ႉၸၢတ်ႈၼမ်ၼမ်။ ၵွပ်ႈၼၼ်လႄႈ ၸၢတ်ႈႁဝ်းမၼ်းမီးယဝ်ႉ ၶိူဝ်းႁဝ်းၵေႃႈမီးယဝ်ႉ ယွၼ်ႉႁဝ်းဢမ်ႇမီးသင်ႁိုဝ်လႃႇၼႆ ႁဝ်းဢမ်ႇပႆႇမီးပႆၵပ်းတူဝ်ၵူၼ်းမိူင်းၸိုင်ႈတႆးႁေလႄႈ ဢမ်ႇၸၢင်ႈၼႄၽၢင်ႁၢင်ႈၵၼ်တႄႉတႄႉၼႆၵေႃႈ မႂ်ႇသုင်ၶႃႈ ၵူႈၵေႃႉၶႃႈ ယိၼ်းၸူမ်းၶႃႈၼေႃႈ မႂ်ႇသုင်ၶႃႈ။